မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ ၽူႈၵုမ်းၸၢႆးလႅင်းၼႃႇ ၸၢႆးလႅင်းဢွၼ်လႄႇထႅင်ႈၶႃႈၼေႃႈ ၵူႈၵေႃႉၼေႃႈ။ မိူဝ်ႈၼႆႉၵေႃႈ တေမႃးလႄႇ ၽြႃးရၢတ်ႈၶျဝင်း ပၢင်းပႃႉဢိၼ်းၼႆႉၶႃႈၼေႃႈ ႁေႃၵဝ်ႇပၢင်းပႃႉဢိၼ်းၼႆႉၶႃႈၼေႃႈ မိူဝ်ႈၼႆႉၼေႃႈ။ မီးမႃးယူႇသွင်ၵေႃႉၶႃႈ ၼႆႉၵေႃႈ တေမႃး ႁဝ်းတေသိုဝ်ႉပတ်ႉၶဝ်ႈၶႃႈၼေႃႈ။ ဢၼ်ၼႆႉၵေႃႈ လႆႈသိုဝ်ႉပတ်ႉၶဝ်ႈၶႃႈၼေႃႈ ဢၼ်ၼႆႉသိုဝ်ႉပတ်ႉမႃးၶႃႈ လႆႈသိုဝ်ႉပၵ်းၵၢင်ၵဵင်ၶႃႈ ၵူႈၵေႃႉၼေႃႈ လႆႈသိုဝ်ႉပၵ်းၵူၼ်ႈၶႃႈၼႃႇ။ ပေႃးဝႃႈတီႈၼႆႈမၼ်းသႂ်ႇၵူၼ်ႈပွတ်းၵူၼ်ႈပႅတ်ႉၶဝ်ႈဢမ်ႇလႆႈၶႃႈၼေႃႈ ပဵၼ်ၽူႈယိင်းၽူႈၸၢႆးၶႃႈၼေႃႈ။ တွၼ်ႈတႃႇၽႂ်တီႈၶႂ်ႈမႃးလႄႇၵေႃႈ ယႃႇလိုမ်းသႂ်ႇၵူၼ်ႈယၢဝ်းယၢဝ်းမႃးၶႃႈၼႃႇ။ ပေႃးဢမ်ႇသႂ်ႇၵူၼ်ႈယၢဝ်းမႃး တေလႆႈမႃးသိုဝ်ႉတီႈၶႃႈၼႆႉၶႃႈၼေႃႈ။ တီႈၶႃႈၼႆႉၵေႃႈ သိုဝ်ႉ 100 ၶႃႈၼႃႇ ပဵၼ်ၵၢင်ၵဵင်လၢႆးၸၢင်ႉၼႆႉၶႃႈၼႃႇ ၵေႃႈႁၢင်ႈလီယူႇၶႃႈ 100 ဝၢတ်ႇၶႃႈၼႃႇ ၵေႃႈၶုမ်ႉၵႃႈၶႃႈ။ ဢၼ်ၼႆႉၵေႃႈ ၶဝ်ႈမႃးတၢင်းၼႂ်းၶႃႈၼေႃႈ ၶဝ်ႈမႃးတၢင်းၼႂ်း။ ဢၼ်ၼႆႉတေမီးတင်းၵူၼ်းထႆး ၵူၼ်းၽရင်ႇ ပဵၼ်ၼမ်ပႃးလိူဝ်ၶႃႈၼႃႇ မႃးလႄႇၼမ်ပႃးလိူဝ်ၶႃႈၼႃႇ။ ဢၼ်ၼႆႉမၼ်းတေမီးႁႂ်ႈလိူၵ်ႈၶႃႈ ပေႃးၶႂ်ႈပႆၵေႃႈပႆ ပေႃးၶႂ်ႈၶပ်းလူတ်ႉၵႂႃႇၵေႃႈ ၶပ်းလူတ်ႉလႆႈၶႃႈၼေႃႈ။ ၵေႃႈၼၼ်ႉၼႆႉ မၼ်းမီးတီႈၶပ်းလူတ်ႉၶႃႈၼႆႉၶႃႈ။ ၼၼ်ႉၼႃႇ ၶဝ်လႆႈၶပ်းၵႂႃႇလႄႈၶႃႈ ၶဝ်လႆႈပႆၶႃႈၼႃႇ တေလႆႈထၢႆႇၼမ်ၼမ်ၶႃႈၼႃႇ။ ၼႆႉၵေႃႈ ၶဝ်မႃးၼႂ်းၶႃႈ ၵေႃႈၶႃႈ မႃးထၢႆႇတၢင်းၼႂ်းၵေႃႈ တေပဵၼ်ၸိူင်ႉၼႆၶႃႈၼႃႇ ပဵၼ်ႁၢင်ႈၼမ်ႉ ႁၢင်ႈႁေႃ ႁၢင်ႈႁႅင်းၶႃႈၼႃႇ ႁၢင်ႈႁေႃၶမ်းၵဝ်ႇ မၼ်းၵေႃႈပွၵ်ႈၼႆၶႃႈၼႃႇ။ တႄႇဝႃႈ မိူဝ်ႈလဵဝ်တႄႉ ပိူၼ်ႈပိုတ်ႇပဵၼ်ထွင်ႈထဵဝ်ႈၼႆၶႃႈၼေႃႈ။ ဢူဝ်ႇၶေႇ ၶဝ်ႈထိုင်ၼႆႉၶႃႈ။ ဢၼ်ၼႆႉၵေႃႈ တေမီး ၶဝ်ပၼ်မႃးၽႅၼ်ထီႈၶႃႈၼႃႇ ၶဝ်ပၼ်မႃးသမုတ်ႇၽႅၼ်ထီႈ လႄႇလႄႇၵၼ်လႄႈၼႆႉၶႃႈ။ ၽႅၼ်ထီႈတင်းမူတ်းမီး 116 လႆႈၼႆၶႃႈၼေႃႈ ၵူႈၵေႃႉၼေႃႈ။ ဢၼ်ၼႆႉ ၼႂ်းၽႅၼ်ထီႈၼႆႉ ပေႃးဢၢၼ်ႇထိုင်ထႆးလႆႈၵေႃႈ ၶဝ်တေႁႂ်ႈၵႂႃႇတီႈၼၼ်ႈတီႈၼႆႈ တီႈမၼ်းတေ ၶဝ်တေလၢတ်ႈပၼ်မူတ်းၶႃႈၼႃႇ ဝႃႈမၼ်းၸိုဝ်ႈပဵၼ်ၸိုဝ်ႈၸိူင်ႉႁိုဝ်ၼႆၶႃႈၼေႃႈ။ ၼႆႉၵေႃႈ ၶဝ်ဢၢၼ်ႇလႆႈၽႅၼ်ထီႈမၼ်းယူႇၶႃႈ။ ပေႃးဢမ်ႇဢၢၼ်ႇၽႅၼ်ထီႈၼႆႉ ဢမ်ႇႁူႉၸၵ်းၸိုဝ်ႈၶႃႈၼႃႇ။ ၼႆႉၶႃႈ ဢၢၼ်ႇလႆႈၵေႃႈ ဢၼ်ၼႆႉ ၶဝ်ႈလဵင်ႉၼႂ်းထႅင်ႈၼႆဝႃႈ။ ဢူဝ်ႇၶေႇၶႃႈ ၵမ်းၼႆႉ ၶႃႈတေပႃးပီႈၼွင်ႉ ၶဝ်ႈလဵင်ႉၼႂ်းၶႃႈၼႃႇ ၶဝ်ႈလဵင်ႉၼႂ်းထႅင်ႈၶႃႈ။ ၼႆႉၵေႃႈ ဢၼ်ၼႆႉၵေႃႈ မႃးႁွတ်ႈတီႈၼႆႈၶႃႈၼႃႇ မႃးထၢႆႇၼႄၼႃႈႁေႃၼႃႈဝင်းၼႆႉၶႃႈၼႃႇ ၼႃႈႁေႃဢၼ်တေပဵၼ်ႁၢင်ႈၶႃႈၼႆႉၶႃႈၼႃႇ။ ဢူဝ်ႇၶေႇ ၼႆႉၵေႃႈပဵၼ်ႁၢင်ႈႁေႃထီႉၼိုင်ႈၶႃႈၼႃႇ ၼႆႉၶႃႈၼေႃႈ။ ၼႆႉၵေႃႈႁၢင်ႈလီတႄႉတႄႉၶႃႈၼႃႇ ၼႂ်းႁုပ်ႈၼႂ်းၶႅပ်းႁၢင်ႈၼႆႉ ဢၼ်ၼႂ်းဝီႇတီႇဢူဝ်ႇၼႆႉ ၶႃႈဢမ်ႇလႆႈထၢႆႇၼမ်ၶႃႈၼႃႇ ပေႃးဝႃႈၶႃႈလႆႈထၢႆႇၼမ် ပဵၼ်ႁၢင်ႈလီၼႆႉ ပေႃးတႃမႃးၵေႃႉလဵဝ်တႄႉ ပေႃးမႃးလဵဝ်ၵေႃႉလဵဝ်လႄႈ မၼ်းႁၢင်ႈလီ ႁၢင်ႈလီတႄႉတႄႉၶႃႈၼႃႇ မိူၼ်ႁဝ်းလဵၼ်ႈၼွၵ်ႈမိူင်းၶႃႈၼႃႇ ၼႆႉၶႃႈၼႃႇ။ ၼႆႉပဵၼ်ႁၢင်ႈႁေႃ ဢိၵ်ႇထႅင်ႈႁေႃၼိုင်ႈၶႃႈၼေႃႈ။ လႄႈၵေႃႈ ၼႆႉၵေႃႈ ၼႆႉပဵၼ်ႁၢင်ႈႁေႃထႅင်ႈႁေႃၼိုင်ႈ ၶဝ်ႈမႃးၼႂ်းလႄႈ မၼ်းသူၺ်လီတႄႉ ႁၢင်ႈလီတႄႉတႄႉၶႃႈၼႃႇ ႁဝ်းၵေႃႈၼႃႇ ပဵၼ်တူၼ်ႈမႆႉတူၼ်ႈတွၵ်ႇ ဢီႈသင်ဝႆႉယဝ်ႉၼႃႇ ႁၢင်ႈလီတႄႉၶႃႈ။ ၼႆႉၵေႃႈပဵၼ် မၼ်းၵေႃႈမႃးလဵၼ်ႈသွင်ၵေႃႉၼႃႇ။ ၼႆႉၵေႃႈ မႃးသမ်ၽၢတ်ႇၵၼ်ဝႃႈၼႆ။ ဢူဝ်ႇၶေႇ ၼႆႉၵေႃႈ လႆႈၵႂႃႇလဵၼ်ႈထႅင်ႈ ဝႃႈမၼ်းပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆၶႃႈၼႃႇ။ ဢူဝ်ႇၶေႇ ၵမ်းၼႆႉၵေႃႈ ၶႃႈလႆႈဢွၼ်ၵႂႃႇလဵၼ်ႈ ဢွၼ်ပီႈၼွင်ႉၵႂႃႇလဵၼ်ႈတီႈလၵ်းတႅင်ၼၼ်ႉၶႃႈၼႃႇ။ လၵ်းတႅင်ၼၼ်ႉၵေႃႈ ႁၢင်ႈလီ ႁၢင်ႈလီၶႃႈၼႃႇ။ လၵ်းတႅင်ၼၼ်ႉၵေႃႈ ပဵၼ်မီးၵၢင်ၼမ်ႉ ၼႂ်းၵၢင်ၼမ်ႉၶႃႈၼႃႇ ၵူႈၵေႃႉၼႃႇ။ လၵ်းတႅင်ၼၼ်ႉၵေႃႈ ႁၢင်ႈလီတီႈတႄႉဝႃႈၶႃႈ။ ၼႆႉၶႃႈ ဢွၼ်ပီႈၼွင်ႉၶဝ်မႃးလဵၼ်ႈၵၼ်ၼႆႉၶႃႈ။ လႄႈၵေႃႈ တီႈၼႆႈၵေႃႈ ႁၢင်ႈလီ ႁၢင်ႈလီ။ တွၼ်ႈတႃႇၽူႈတီႈၵျိူၵ်ႈထၢႆႇႁုပ်ႈ ၶျွပ်ႈထၢႆႇႁုပ်ႈၼႆႉၵေႃႈ မႃးထၢႆႇၵၼ်ၼႆႉၵေႃႈ ဢူဝ်ႈႁူဝ်ႈ ၶႅမ်ႉ ၶႅမ်ႉ ၶႅမ်ႉၶႃႈၼႃႇ ၵူႈၵေႃႉၼႃႇ။ လႄႈ ၽႂ်တီႈၶႂ်ႈမႃးလဵၼ်ႈၶႃႈၼႃႇ ၵူႈၵေႃႉၼႃႇ။ ၼႄႉၼမ်းလႄႈၶႃႈ ၶႃႈတေထၢႆႇပၼ် တႄႇဝႃႈ ၶႃႈထၢႆႇဝီႇတီႇဢူဝ်ႇဝႆးဝႆးၶႃႈၼႃႇ ၼႆႉၼႃႇ။ ၶႃႈလႆႈပပ်ႉဝီႇတီႇဢူဝ်ႇဝႆးဝႆးၶႃႈ ပေႃးဝႃႈ ၵူဝ်ဝီႇတီႇဢူဝ်ႇယၢဝ်းၶႃႈၼေႃႈ။ ၼႆႉၵေႃႈ ၶဝ်ႈမႃးဢိတ်းၵေႃႈ မႃးၺႃးၵျွင်းၶႄႇၶႃႈၼႃႇ မႃးၺႃးၵျွင်းၶႄႇၶႃႈ။ ၵေႃႈမႃးထၢႆႇတီႈၵျွင်းၶႄႇၶႃႈၼႃႇ ၵူႈၵေႃႉၼႃႇ။ မၼ်းတေမီးႁႂ်ႈလႄႇလၢႆလၢႆဢၼ်ၶႃႈၼေႃႈ ၵူႈၵေႃႉၼေႃႈ။ မီးႁႂ်ႈတီႈလႄႇလၢႆလၢႆဢၼ် လၢႆလၢႆမဵဝ်း ႁႂ်ႈတီႈႁႂ်ႈတူၺ်း ႁႂ်ႈႁၢင်ႈၵၼ်ၼႃႇ ၵူႈၵေႃႉၼႃႇ။ ပဵၼ်မိူင်းၵဝ်ႇ မိူင်းၵူႈပွၵ်ႈ ႁၢင်ႈႁေႃၵဝ်ႇ မိူင်းၵူႈပွၵ်ႈၶႃႈၼႃႇ။ ဢၼ်ၼႆႉၸိုဝ်ႈဝႃႈ ၽြႃးရၢတ်ႈၶျဝင်း ပၢင်းပႃႉဢိၼ်း ၼႆၶႃႈၼေႃႈ။ ဢူဝ်ႇၶေႇ ၼႆႉၵေႃႈ မႃးထၢႆႇၼႄလၵ်းတီႈလၵ်းတႅင်ၶႃႈၼႃႇ။ ဢၼ်ၼႆႉၵေႃႈ ႁၢင်ႈလီတႄႉၶႃႈ တႄႇဝႃႈ ၼႂ်းၵွင်ႈၵေႃႈ ႁၢင်ႈလီၶႃႈၼေႃႈ။ ပေႃးဝႃႈ ၶႃႈဢမ်ႇလႆႈထၢႆႇလီလီၶႃႈၼေႃႈ။ ပေႃးဝႃႈ တႃမႃးတူၺ်း ပေႃးဝႃႈ ႁဝ်းမႃးလဵၼ်ႈၵူၼ်းလဵဝ်တႄႉ ဢူဝ်ႈႁူဝ်ႈ သုတ်းယွတ်ႈဢႃႈ တၢင်းႁၢင်ႈလီၼႃႇၼႃႇ။ ဢၼ်ၼႆႉၵေႃႈ မႃးသတၢႆႇၼိုင်ႈၼႃႇ မႃးပႆတင်ႈၵွင်ႈဝႆႉ ပႆလဵၼ်ႈပႆလေႃးဢိတ်းၼိုင်ႈၶႃႈဝႃႈၼႃႇ။ ၸိုဝ်ႈဝႆႉၶႃႈ။ ဢူဝ်ႇၶေႇ ပႆလဵၼ်ႈပႆလေႃး ႁႂ်ႈပူတ်ႇၶႃဢိတ်းၼိုင်ႈၶႃႈဝႃႈၼေႃႈ။ ဢူဝ်ႇၶေႇ ၼႆႉၵေႃႈ ၶႃႈလႆႈထၢႆႇဝီႇတီႇဢူဝ်ႇဝႆးဝႆးၶႃႈၼႃႇ ၵူႈၵေႃႉၼေႃႈ။ ဢၼ်ၼႆႉၵေႃႈ ဝႆႉတေပဵၼ်ထၢႆႇဝီႇတီႇဢူဝ်ႇဝႆးဝႆး ႁႂ်ႈပီႈၼွင်ႉၶဝ်လႆႈႁၼ်ၼမ်ၼမ်ၼႆၶႃႈၼႃႇ။ ပေႃးဝႃႈ ၼႂ်းသူၼ်မၼ်းတေမီးႁၢင်ႈလၢႆ မီးလွၵ်ႇမႆႉ မီးတူၼ်ႈမႆႉတူၼ်ႈတွၵ်ႇၼႆၶႃႈၼေႃႈ။ လူမ်းၵေႃႈလီလီ ႁၢင်ႈလီၵေႃႈလီ ႁၢင်ႈလီၵေႃႈလီ လူမ်းၽတ်ႉလီလီၶႃႈၼႃႇ ၼႂ်းသူၼ်ၼႆႉၶႃႈၼႃႇ။ ဢူဝ်ႇၶေႇ ၼႆႉၵေႃႈ ၶႃႈထၢႆႇဝီႇတီႇဢူဝ်ႇဝႆးဝႆးၶႃႈ။ ဢူဝ်ႇၶေႇၶႃႈ ပီႈၼွင်ႉ။